မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း။ ဢၼ်ၼႆႉပဵၼ်လၢႆးၵၢၼ် သြႃႇၶူးမိူင်းလီ တူၺ်းႁႅင်းထၢတ်ႈတူဝ်ၼပ်ႉ လၢတ်ႈၼႄႁႅင်းထၢတ်ႈတူဝ်ၼပ်ႉ လၢတ်ႈၼႄလွင်ႈတီႈပွင်ႇ ႁႅင်းထၢတ်ႈတူဝ်ၼပ်ႉၶႃႈ။ ထၢတ်ႈတူဝ်ၼပ်ႉပွင်ႇၸိူင်ႉႁိုဝ်ၼႃႇ၊ တူဝ်ၼပ်ႉၼႆႉပွင်ႇသင်၊ တူဝ်ၼပ်ႉဢဝ်ၸႂ်ႉလႄႈ ပဵၼ်ၽွၼ်းလီၸိူင်ႉႁိုဝ် ပဵၼ်ၽွၼ်းႁၢႆႉၸိူင်ႉႁိုဝ်ၼႆ ႁဝ်းၶႃႈတေလၢတ်ႈၼႄ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်ၵႂႃႇၸႂ်ႉတိုဝ်းပဵၼ်ၽွၼ်းလီ။ တူဝ်ၼပ်ႉၵူႈတူဝ် မီးဢထိပ်ႉပႄႇၵူႈတူဝ်ၶႃႈၼႃႇ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 58 ၼႃႇ၊ တူဝ်ၼပ်ႉ 58 တူဝ်ၼပ်ႉ 58 85 လႆႈဝႃႈ တူဝ်ၼပ်ႉ ဢၢႆႈၸွၵ်ႇၸၢင်ႈပႅတ်ႉၼႆၵေႃႈလႆႈၼႃႇ၊ တူဝ်ၼပ်ႉဢၢႆႈၸွၵ်ႇၸၢင်ႈပႅတ်ႉၼႆၵေႃႈလႆႈ။ ပေႃးဝႃႈတူဝ်ၼပ်ႉ 58 85 ၼႆႉ ၵႄႈၼႃႇ ပေႃးၽႂ်ၸႂ်ႉၵေႃႈ ဢၢႆႈၸွၵ်ႇၸၢင်ႈပႅတ်ႉ 888 တေႃႇထိုင်ပေႃးလႆႈပဵၼ်ၶုၼ်ႁေႃၶမ်းၼႃႇ။ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ပေႉၶႄႇ ပေႉမၢၼ်ႈၼႃႇ ပေႉတႆး ပေႉၵူႈမဵဝ်း။ မၢၼ်ႈမႃးထၢမ်မၼ်းဝႃႈ ဢၢႆႈၸွၵ်ႇ ဢၢႆႈၸွၵ်ႇ ၼႆဝႃႈ မႂ်းၸၢင်ႈပႅတ်ႉၼႃႇ မႂ်းပႅတ်ႉၵဝ်တူၺ်းလူး ၼႆဝႃႈ မႂ်းၸၢင်ႈပႅတ်ႉၼႃႇ ပႅတ်ႉၵဝ်တူၺ်းလူး။ ဢၢႆႈၸွၵ်ႇဝႃႈ ဢႃးလူဝ်းလူဝ်း မိူဝ်ႈၼႆႉ ၵဝ်ဢမ်ႇတၼ်းပႅတ်ႉၽႂ် ၵဝ်လူဝ်ႇၼႅတ်ႈၼႃႇ ၵၢင်ဝၼ်းဢွၵ်ႇသွင်လုၵ်ႈ ၵဝ်ဢမ်ႇတၼ်းတူၺ်း ၼႆ ၼႅတ်ႈလႅၼ်ႈ။ ၵမ်းၼႆႉ ၼၢႆးမၢၼ်ႈဝႃႈ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ပႅတ်ႉၵိၼ်ပိူၼ်ႈတင်းဝၢၼ်ႈတင်းမိူင်း မိူဝ်ႈၼႆႉၼႆႉ မၼ်းပႅတ်ႉၽႂ်ဝႃႈ မၼ်းၼႅတ်ႈၼႃႇ ၵၢင်ဝၼ်းဢွၵ်ႇသွင်လုၵ်ႈ လူဝ်ႇၼႅတ်ႈၵႂႃႇလၢတ်ႈၶုၼ်ႁေႃၶမ်း ၵဝ်တေလွမ်တူၺ်းလူး ၵၢင်ဝၼ်းဢွၵ်ႇသွင်လုၵ်ႈၼႆႉ ပဵၼ်ႁိုဝ်ၼႃႇ။ ၽိူဝ်ႇဝႃႈ ၼၢႆးမၢၼ်ႈလွမ်တူၺ်းႁွင်ႈ မေႃႈဢၼ်ၼၢႆးမၢၼ်ႈတဵင်ႇမႃးၼႆႉၵေႃႈ ႁူဝ်ၼၼ်ႉတူၵ်းတႅၵ်ႇပႅတ်ႈမူတ်းၼႃႇ။ မေႃႈမၢၼ်ႈၼႆႉ တဵင်ႇမေႃႈလိၼ်ၶၢႆၼႃႇၼေႃႈ။ မၢၼ်ႈၼႆႉ ၶဝ်တဵင်ႇႁူဝ်ၶၢႆ တဵင်ႇႁင်ၵေႃႈ ဢီႈသင်ၵေႃႈ ၶဝ်တဵင်ႇႁူဝ်ၶၢႆၵႂႃႇ မိူဝ်ႈၵွၼ်ႇၼႆႉၼႃႇ။ ၵႃႈၺႃးမႄႈမၢၼ်ႈတဵင်ႇမေႃႈလိၼ်မႃး မေႃႈမၢၼ်ႈတႅၵ်ႇပႅတ်ႈမူတ်းဢႃႈ။ ဢၢႆႈၸွၵ်ႇ မႃးလႅၼ်ၵဝ်ၼႆႉ မႃးၸႂ်ႉၵဝ်လႅၼ်ၼိုင်ႈ ၼႆဝႃႈ။ ၼၼ်ႉၼႃႇ ဢၢႆႈၸွၵ်ႇၼႆႉ ပေႉမၢၼ်ႈ။ ဢၢႆႈၸွၵ်ႇပေႉၶႄႇႁမ်ႉ ၶႄႇၵူၼ်းၵႃႉမႃႉမႃးဝႃႈ ၶႄႇၵႃႉမႃႉမႃး ၶႄႇၼႆႉ ႁေႃႈမႃႉ မႃးၵႃႉမႃးၶၢႆမိူင်းတႆး သမ်ႉပဵၼ်ၶႄႇတႃၽေးတႃႁေႃ။ ဢၢႆႈၸွၵ်ႇၸၢင်ႈပႅတ်ႉႁမ်ႉ ၶုၼ်ႁေႃၶမ်းၵေႃႈ မတ်ႉဝႆႉၼိူဝ်ၼမ်ႉ ႁႂ်ႈဝႃႈ 7 ဝၼ်း တေမႃးတႅပ်းတူၵ်းၼမ်ႉပႅတ်ႈဢႃႈ ၼႆဝႃႈ။ ၽိူဝ်ႇႁၼ်ၶႄႇႁေႃႈမႃႉမႃး ၶႄႇတႃၽေးတႃႁေႃသမ်ႉ ႁေႃႈမႃႉမႃးၵႃႉမႃးၶၢႆမိူင်းတႆးဝႃႈ။ ၵမ်းၼႆႉမၼ်းဝႃႈ ယႃတႃၽေးတႃႁေႃ ယႃတႃၽေးတႃႁေႃ ယႃတႃၽေးတႃႁေႃ။ ၶႄႇၸိူဝ်းၼႆႉ ပဵၼ်တႃၽေးတႃႁေႃ။ ယေႃးၵႃႇမိူင်းၶႄႇၼႆႉ မၼ်းထူးသၢၼ်းၼႃႇၼေႃႈ။ မိူဝ်ႈၵွၼ်ႇၵေႃႈမီး ၶႄႇတႃၽေးတႃႁေႃဝႃႈ ၶဝ်ဝႃႈ။ ၶႄႇတႃၽေးတႃႁေႃ မႃးၵႃႉမႃးၶၢႆ။ ၶႄႇႁမ်ႉမႃးထၢမ် ၸွင်ႇႁၢႆတႄႉႁႃႉ၊ ႁၢႆတႄႉဢိူဝ်ႈ။ ၼႆႉ မႃးတူၺ်းလႄႈ တႃၵဝ်ၼႆႉ ႁၼ်လီၼႃႇ၊ မိူဝ်ႈၵူႈပွၵ်ႈ တႃၽေးတႃႁေႃ တူၺ်းယၢပ်ႇၼႃႇ။ ၵမ်းၼႆႉ ၵဝ်မႃးယႃၼႆႉ ႁၢႆလီၼႃႇ၊ ပေႃးၶႂ်ႈယႃၵေႃႈ မႃးလႄႈ။ ႁဵတ်းႁိုဝ်ယႃလႃႇ။ မႃးၵီႈၸိူၵ်ႈၵဝ်ဝႆႉ။ ပေႃးၵီႈၸိူၵ်ႈၵဝ်ၼႆ ၵဝ်တေၶိုၼ်းဢဝ်တူဝ်သူယူႇဝႆႉၵႃႈၼႆႈၼႃႇ။ မၼ်းၶႄႇၵေႃႈ ၵီႈပၼ်ၸိူၵ်ႈႁေ ႁဝ်းၵေႃႈၶႂ်ႈယႃ ပေႃးတႃႁဝ်းႁၢႆတႄႉ ႁဝ်းၵေႃႈၶႂ်ႈယႃ တႃၽေးတႃႁေႃၼႆႉၼႃႇ။ မၼ်းၵေႃႈ ၶႄႇၵေႃႈ ၵီႈၸိူၵ်ႈပၼ်ႁေ မၼ်းၵေႃႈလူင်းၵႂႃႇဢဝ်ၶႄႇၶိုၼ်းၼွၼ်းဝႆႉၼႂ်း တီႈပိူၼ်ႈမတ်ႉဝႆႉၶႅမ်ႉၶႅမ်ႉႁေ ပေႃးမတ်ႉဝႆႉႁေၵေႃႈ လုင်းၶႄႇဝႃႈ လၢႆဝၼ်းႁၢႆဢႃႈ၊ 3 ဝၼ်း 7 ဝၼ်းႁၢႆဢႃႈ ပျႃးဢိူၺ်း၊ 3 ဝၼ်း 7 ဝၼ်းႁၢႆဢႃႈ ၼႆဝႃႈ။ မတ်ႉၶႄႇဝႆႉၼႂ်းၼၼ်ႉႁေ မၼ်းၵေႃႈၵႂႃႇႁေႃႈၽုင်မႃႉၶႄႇၵႂႃႇပႅတ်ႈႁေ။ ပေႃးထိုင် 7 ဝၼ်း ၶုၼ်ႁေႃၶမ်း ၸႂ်ႉၵူၼ်းသိုၵ်းမႃးတႅပ်းတူၵ်းၼမ်ႉၵႂႃႇ ပေႃးတႅပ်းဢဝ်ၵိင်ႇမႆႉတူၵ်းၼမ်ႉၵေႃႈ ၺႃးၶႄႇတၢႆတူၵ်းၼမ်ႉၵႂႃႇၼႃႇ။ ပိူၼ်ႈဝႃႈ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ပေႉၶႄႇပေႉမၢၼ်ႈၼႆႉၼႃႇ ဢထိပ်ႉပႄႇ သၢၵ်ႈသေႇၼေႃႈ သၢၵ်ႈသေႇလၵ်းထၢၼ်ပဵၼ်ၸိူင်ႉၼႆ။ ၼႆႉၵေႃႈပဵၼ်တူဝ်ၼပ်ႉ 58 85 ၼႆႉ ပဵၼ်တူဝ်ၼပ်ႉဢၢႆႈၸွၵ်ႇၸၢင်ႈပႅတ်ႉၼႆၵေႃႈဝႃႈလႆႈၼႃႇ။ ၵေႃႈဝႃႈတူဝ်ၼပ်ႉ 58 တူဝ်ၼပ်ႉ 85 ၼႆႉ ပေႃးၽႂ်ၸႂ်ႉၼႆ လၵ်းလႅမ်ၼႃႇၶႃႈ။ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း တင်းလၵ်းလႅမ် တင်းလႅတ်းသႅဝ်းၼၼ်ႉၼႆႉတႄႉ မၼ်းသုတ်းယွတ်ႈဢႃႈၼႃႇ မၼ်းထီႉၼိုင်ႈဢႃႈ။ တီႉၵေႃႈဢမ်ႇလႆႈ ၺွပ်းၵေႃႈဢမ်ႇလႆႈၼႃႇ။ ပေႃးၵူၼ်းလႅတ်းၼႆႉ ႁႅင်းၵေႃႈ သုတ်းတီႈဝႃႈၵူၼ်းလႅတ်းၼၼ်ႉၼႃႇၼေႃႈ။ လၵ်းလႅမ်လႅတ်းသႅဝ်း ဢၼ်ဝႃႈၼၼ်ႉၼႃႇ လၵ်းၵေႃႈလၵ်း လႅတ်းၵေႃႈလႅတ်း တင်းလၵ်းတင်းလႅတ်းၼႆႉ ယဝ်ႉတီႈဢၢႆႈၸွၵ်ႇၸၢင်ႈပႅတ်ႉမူတ်းလႃႈၼႃႇ။ ၼႆႉၵေႃႈပဵၼ်တူဝ်ၼပ်ႉ 58 85 ပေႃးၽႂ်လႆႈၸႂ်ႉၼႆၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈလႅတ်းၼႃႇ လွင်ႈၵႃႉၶၢႆၵေႃႈလႅတ်းၼႃႇ။ ပေႃးပဵၼ်ၵူၼ်းသိုၵ်းၼႆၵေႃႈ တိုၵ်းသိုၵ်းၵေႃႈ ဢလူဝ်ႇ ဝၢင်းၽႅၼ်ပဵၼ်သွင်သၢမ်ထႃႈပုၼ်ႉၼႆႉၼႃႇ။ ဝၢင်းၽႅၼ်ထီႉၼိုင်ႈ ဝၢင်းၽႅၼ်ထီႉသွင် ဝၢင်းၽႅၼ်ထီႉသၢမ် တိုၵ်းယၢၼ်ႇသူႇၵေႃႈ ပေႉတိၵ်းတိၵ်းၼႃႇ။ ပေႃးၵူၼ်းသိုၵ်းၸႂ်ႉၵေႃႈ ပေႉပိူၼ်ႈတိၵ်းတိၵ်း။ ပေႃးပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ဢလူဝ်ႇ တၢင်းၵႃႉတၢင်းၶၢႆၼႆႉ မၼ်းပေႉပိူၼ်ႈမူတ်းၼႃႇ ၵၢၼ်ၵႃႉၵၢၼ်ၶၢႆ။ ပေႃးပဵၼ်ၵူၼ်းႁဵတ်းယိူင်ႈပိူၼ်ႈၼႃႇ ပိူၼ်ႈႁွင်ႉဝႃႈ ၵွပ်ႉပီႇၼၼ်ႉၼႃႇ။ ႁဵတ်းၵွပ်ႉပီႇၼႆႉၵေႃႈ ၵွပ်ႉပီႇမိူၼ်ဢဝ် မိူၼ်ဢဝ်ဢႃႈ။ ႁဵတ်းယိူင်ႈသင်ၵေႃႈ မိူၼ်ၼၼ်ႉၼႃႇ ယိူင်ႈသင်ၵေႃႈ မိူၼ်ၼၼ်ႉ။ ပေႃးႁၼ်ပိူၼ်ႈႁဵတ်းဢွၵ်ႇမႃး သိူဝ်ႈတူဝ်ၼႆၵေႃႈ ပွင်ႇၵႂႃႇႁၼ်ဢဝ်မႃးယဵပ်ႉ ပဵၼ်သိူဝ်ႈပုင်ႇၸၢမ်ႇ မိူၼ်ၼၼ်လီလီၼႃႇ။ မၼ်းမေႃယိူင်ႈပိူၼ်ႈ ႁဵတ်းသင်ၵေႃႈမိူၼ်ၼၼ်ၼႃႇ၊ ပွင်ႇယိူင်ႈသင်ၵေႃႈမိူၼ်ၼၼ်ၼႃႇ၊ ယိူင်ႈမိူၼ်ၵူႈမဵဝ်း။ တႅမ်ႈႁၢင်ႈတႅမ်ႈမွၵ်ႇၵေႃႈမိူၼ်၊ ယဵပ်ႉၶူဝ်းယဵပ်ႉလဵင်းၵေႃႈမိူၼ်၊ ႁွႆးမိုဝ်း ႁွႆးလၢႆးမိုဝ်းၵေႃႈမိူၼ်ၼႃႇ၊ တၢင်းလၢတ်ႈၵေႃႈမိူၼ်၊ လွင်ႈလႅတ်းလွင်ႈသႅဝ်းၵေႃႈမိူၼ်ၵူၼ်းလႅတ်း၊ ၵေႃႈလႅတ်းတႄႉၵေႃႈၼႃႇ၊ လႅတ်းတႄႉ ပိင်ႇၺႃႇလႅတ်းသႅဝ်းၼႃႇ၊ ပိူၼ်ႈႁွင်ႉဝႃႈ ဝႆႉၽိပ်ႉၼႆႉၼႃႇ သုတ်းယွတ်ႈၼႃႇ။ မိူၼ်ၸိူင်ႉပႃယဵၼ်ၼၼ်ႉၼႃႇ၊ ပႃယဵၼ်ၼႆႉ ပိူၼ်ႈယွပ်းဢမ်ႇလႆႈၼႃႇ၊ မၼ်းမိုၼ်ႈၼႃႇ ပႃယဵၼ်။ ၵူၼ်းၸႂ်ႉ 58 ၼႆႉၵေႃႈ မိူၼ်ပႃယဵၼ်ၼၼ်ႉၼႃႇ၊ လွတ်ႈၶျွတ်ႉလွတ်ႈၶျႅတ်ႉ မၢၵ်ႇၶၢမ်လွတ်ႈႁူးၶူၵ်ႉ မၢၵ်ႇၶၢမ်လွတ်ႈႁူးၶူၵ်ႉၼႃႇ၊ မၢၵ်ႇၶၢမ်လွတ်ႈႁူးၶူၵ်ႉ လွတ်ႈၵႂႃႇတႄႉ ၼႂ်းမိူင်းၵူၼ်းၼႆႉ ၽႂ်ဢမ်ႇတီႉၼႆပွၵ်ႈ။ ပေႃးၸႂ်ႉ 58 ၼႆႉ 58 85 ၼႆႉ လႅတ်းၼႃႇ၊ တၢင်းလၵ်းတၢင်းလႅတ်းၼႃႇ လွင်ႈလၵ်းလႅမ်ၼႆႉတႄႉ ထီႉၼိုင်ႈဢႃႉ။ ၵူၼ်းၸႂ်ႉတူဝ်ၼပ်ႉ 58 85 ၼႆႉ ႁဵတ်းသင်ၵေႃႈမိူၼ် ယိူင်ႈသင်ၵေႃႈမိူၼ်၊ ၵႃႉၶၢႆၵေႃႈလႅတ်း ႁႃပၢႆးမၢၵ်ႈမီးၵေႃႈလႅတ်း၊ လွင်ႈဝၢင်းၽႅၼ် ပူၵ်းပွင်ၽဝၸဝ်ႈၵဝ်ႇၵေႃႈလႅတ်း၊ လွင်ႈတၢင်းလႅတ်းသႅဝ်း ဝွင်ႈဝႆးၼႆႉတႄႉ သုတ်းယွတ်ႈၼႃႇ။ ပိူၼ်ႈႁွင်ႉဝႃႈ ဝႆၽိပ်ႉလီၼႃႇ၊ ပဵၼ်ၵူၼ်းလၵ်းလႅမ်လႅတ်းသႅဝ်း။ ၵူၼ်းဢၼ်ၸႂ်ႉတူဝ်ၼပ်ႉ 58 85 ၼႆႉ ပဵၼ်ၵူၼ်း ပိူၼ်ႈဝႃႈ သႅၼ်သေၼႃႇ၊ သႅၼ်သေ။ ပိူၼ်ႈႁဵတ်းဝႃႈ ၽြႃးသႅၼ်သေၼႆႉ ၵူႈပွၵ်ႈမီးဢမ်ႇၸႂ်ႈ၊ ၽြႃးသႅၼ်သေ ၵေႃႈသေၼမ်ၼႃႇ မီးသႅၼ်ၼၼ်ႉၼႃႇ။ ၵူၺ်းၵႃႈ ပေႃးၸႂ်ႉတူဝ်ၼပ်ႉ 58 58 ႁေ 85 ၼႆႉ ဢူဝ်း မၼ်းၵႃႈသႅၼ် မၼ်းၵႃႈသႅၼ်မဵဝ်းဢႃႉ။ လွင်ႈလိင်ႉလၢႆးလွၵ်း လွင်ႈလိင်ႉလၢႆးလွၵ်း လွၵ်းလိင်ႉမၼ်းၼႆႉ မၼ်းၵႃႈသႅၼ်ဢႃႉၼႃႇ၊ ပဵၼ်လၢၼ်ႉသေယူႇ မၼ်းၼမ်ၼႃႇ။ ၵေႃႈလၵ်းလႅမ်လိူဝ်ပိူၼ်ႈၼၼ်ႉၼႃႇ၊ ပိူၼ်ႈတူၺ်းဢမ်ႇတၼ်းမၼ်းၼႃႇ၊ ပိူၼ်ႈတူၺ်းဢမ်ႇႁူႉဝၢင်းလႅၼ်ၼႃႇ။ ၵူၼ်းၸႂ်ႉတူဝ်ၼပ်ႉ 58 ၼႆႉ လွင်ႈလၵ်းလႅမ် ပေႃးပဵၼ်ၵူၼ်းဢုပ်ႇၵူၼ်းလၢတ်ႈၼႆၵေႃႈ လၢတ်ႈသင်ၵေႃႈမိူၼ်ၼၼ်ၼႃႇ၊ ႁေႃးတြႃးသင်ၵေႃႈ ၵူၼ်းၸမ်ႉပေႃးဢမ်ႇၶႂ်ႈၼွၼ်းဢႃႉ။ မိူၼ်ၸိူင်ႉဢၼ်ၵူၼ်းႁေႃးတြႃးၵျႃႉၵျႃႉၶဝ်ၼႆႉ ပေႃးၶဝ်ၵႂႃႇႁေႃးတြႃးၼႆႉ ၵူၼ်းငဝ်ၼွၼ်းဢမ်ႇမီးလူင်၊ ၵမ်ႉႁုၼ်ႉၵမ်ႉၶူဝ်ၼႃႇ၊ ၵမ်ႉမိူၼ်ၸွမ်းထၢမ်မႃး ၵမ်ႉတၵႃႇဢမ်ႇတွပ်ႇၵႂႃႇ ၵမ်ႉႁၢမ်ႈထွမ်ႇ ဢရသႃႇတြႃးၼႆႉ မၼ်းတိုၼ်းဢမ်ႇၶႂ်ႈၼွၼ်း။ 5 ၸူဝ်ႈမူင်းၵေႃႈယဝ်ႉ၊ 3 ၸူဝ်ႈမူင်းၵေႃႈယဝ်ႉ၊ 2 ၸူဝ်ႈမူင်းၵေႃႈယဝ်ႉ၊ 1 ၸူဝ်ႈမူင်းၵေႃႈယဝ်ႉ၊ တမ်းဢမ်ႇႁူႉတူဝ်။ ဢၵျွင်းဝႃႈ ၶိင်ႇသဵင်ႈၵႂႃႇမိူဝ်ႈလႂ် ၼၼ်ႉၼႃႇ။ ၵူၼ်းမေႃႁေႃးတြႃးၶဝ်ၼႆႉ ၶဝ်ၵျႃႉၼႃႇ၊ ၶဝ်ၸၼ်ဢဝ်ႁူဝ်ၸႂ်ၵူၼ်းၵႂႃႇဝႆႉတီႈၼႂ်းတြႃးၶဝ်မူတ်းဢႃႉ။ ၼႆႉၵေႃႈမိူၼ်ၵၼ်ၼႃႇ၊ 58 85 ၼႆႉ ပေႃးၽႂ်ၸႂ်ႉ ၽၢႆႇလွင်ႈႁေႃးလွင်ႈပျေႃး လွင်ႈလၢတ်ႈလွင်ႈၸႃၼႆႉၵေႃႈ လႅတ်းလႅတ်းသႅဝ်းသႅဝ်း လွင်ႈဝႃႈၸၼ်ၸႂ်ၵူၼ်းမႃးယူႇၸူးၵၼ်ၼႆႉ ၶဝ်မေႃၼႃႇ။ တေလၢတ်ႈၸိူင်ႉႁိုဝ်ဢေႈ တေဢုပ်ႇၸိူင်ႉႁိုဝ်ဢေႈ ၼႆၼႆႉ မၼ်းမေႃၼႃႇၼႃႇ။ ၶေႃႈၵႂၢမ်းၼႆႉၼႃႇ ပေႃးႁဝ်းမေႃလၢတ်ႈၼႆႉ ပိူၼ်ႈတေတေႃႇယွတ်ႈပၼ်တႄႉတႄႉ ၶေႃႈၵႂၢမ်းၼႆႉ။ ပိူၼ်ႈႁဵတ်းလႅဝ်းၼၼ်ႉ လႅဝ်းသွင်မၢၵ်ႈ လႅဝ်းပၢႆမူဝ်ဢႃႉၼႃႇ၊ လႅဝ်းပၢႆမူဝ်ၼႆႉ ၵွပ်ႈပိူဝ်ႈဝႃႈ ပိုတ်ႇတၢင်းႁႂ်ႈပိူၼ်ႈလၢတ်ႈတေႃႇႁဝ်းဢႃႉ လႅဝ်းပၢႆမူဝ်ၼႆႉ။ ပေႃးလႅဝ်းပၢႆလႅမ်သမ်ႉဝႃႈ လမ်းတႅင်းၵမ်းလဵဝ်ဢႃႉၼႃႇ။ ၵူၼ်းလၢတ်ႈၵႂၢမ်းၼႆႉၵေႃႈမိူၼ်ၵၼ်ၼႃႇ၊ ပေႃးႁဝ်းပိၵ်ႉၵႂၢမ်းႁဝ်းၼႆ ပိူၼ်ႈၸၢင်ႈတေႃႇၵေႃႈမီး၊ ပေႃးႁဝ်းပိၵ်ႉယွတ်ႈၵႂၢမ်းႁဝ်းၼႃႇ ပေႃးႁဝ်းၽုၺ်ႇၵႂၢမ်းႁဝ်းဝႆႉၼႆ ပိူၼ်ႈတေဢုပ်ႇလဵဝ်ၼႃႇ။ မၼ်းမီးလၢႆးၽုၺ်ႇႁေ လၢႆးပိၵ်ႉႁေ လၢတ်ႈၵႂၢမ်းၼႆႉၵေႃႈၼႃႇ မၼ်းမီးသွင်လၢႆး။ လႅဝ်းၼႆႉၵေႃႈမီးသွင်ပၢႆ၊ ပၢႆလႅမ်ႁေ ပၢႆမူဝ်ႁေၼၼ်ႉၼႃႇ၊ ပၢႆလႅမ်ႁေ ပၢႆပဵင်းႁေၼၼ်ႉၼႃႇၼေႃႈ။ တူဝ်ၼပ်ႉၼႆႉၵေႃႈ ပဵၼ်တူဝ်ၼပ်ႉလၵ်းလႅမ်ၼႆႉ ပဵၼ်တူဝ် 58 ၼႆႉ။ ပေႃးၽႂ်ၸႂ်ႉ 58 ၼႆႉ လႆႈဝႃႈလၵ်းလႅမ်ၼႃႇ၊ လၵ်းလႅမ်တႄႉတႄႉ။ ယဝ်ႉၵေႃႈ ပဵၼ်ၵူၼ်းလၵ်း ၵူၼ်းလႅတ်း ၵူၼ်းႁႃငိုၼ်း လႅတ်းယူႇၵူႈပၢႆးၼၼ်ႉၼႃႇ ၼႃႇ၊ လႅတ်းၵူႈပၢႆး လႅတ်းၵူႈလွင်ႈ လႅတ်းၵူႈပၢႆး တၢင်းလၵ်းတၢင်းလႅတ်း လွင်ႈလၢႆးလိင်ႉလွၵ်း ပိူၼ်ႈဝႃႈ လၢႆးတိုၵ်းသိုၵ်းၼႆႉ မီး 13 လွၵ်းၼႃႇ၊ လၢႆးတိုၵ်းသိုၵ်းသုၼ်ႇပူႇ၊ လၢႆးတိုၵ်းလိင်ႉသမ်ႉ မီး 36 လွၵ်း။ ပေႃးမႃးတူၺ်းလွၵ်း 58 ဢၼ်ၵူၼ်းႁဝ်းၸႂ်ႉၼႂ်းၵၢၼ်ႁႃပၢႆးမၢၵ်ႈမီးၼႆႉတႄႉ မၼ်းႁူႉပဵၼ်လၢႆလွၵ်းၼေႃႈ။ ၵေႃႈ ဢထိပ်ႉပႄႇၵေႃႈဝႃႈ ၶႂ်ႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၶႂ်ႈဝႃႈတႄႉ ပေႃးၽႂ်ၸႂ်ႉ 58 85 ၼႆႉ ပဵၼ်ၵူၼ်းမီးဝႆႉၽိပ်ႉလီၶႃႈ၊ ပၢႆးဝူၼ်ႉလႅတ်း ပိင်ႇၺႃႇလႅတ်း ပိင်ႇၺႃႇလႅတ်း တၢင်းဝူၼ်ႉလႅတ်း ငဝ်းလၢႆးပဵၼ်မႃးၸိူင်ႉႁိုဝ်ၵေႃႈ ၵႄႈၶႆလႆႈလႅတ်း ၺႃးၸိူင်ႉႁိုဝ်ၵေႃႈ မၼ်းပဵၼ်ၵူၼ်းဢမ်ႇၵၢင် ဢမ်ႇဝၢင်ႇဝိူဝ်ႈ၊ မၼ်းၵႄႈၶႆလႆႈၵူႈတီႈ ၵႄႈပၼ်ႁႃလႆႈၵူႈမဵဝ်း ၵႄႈၶႆလုၵ်ႈၵူႈလွင်ႈလွင်ႈလႆႈၼႃႇ၊ မၼ်းပဵၼ်ၵူၼ်းလၵ်းၵူၼ်းလႅတ်းၼႆၶႃႈၼေႃႈ။ ၼႆႉၵေႃႈ ဢထိပ်ႉပႄႇၵေႃႈ ဝူၼ်ႉႁင်းၵူၺ်းၶႃႈ။ ၶႃႈတေၸီႉၼႄဝႃႈ မၼ်းပဵၼ်တူဝ်ၼပ်ႉ ႁဵတ်းႁႂ်ႈၵူၼ်းၸႂ်ႉပဵၼ်ၵူၼ်းလၵ်းၵူၼ်းလႅတ်း ၵူၼ်းမီးဝႆႉၽိပ်ႉလီ ဢဝ်တူဝ်လွတ်ႈမိူၼ်ပႃယဵၼ်ႇ ၵူႈတီႈ ငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ ဢဝ်တူဝ်လွတ်ႈလႆႈၼႃႇ။ မိူၼ်ၼင်ႇမၢၵ်ႇၶၢမ်လွတ်ႈႁူးၶူၵ်ႉၵေႃႈလႆႈ၊ မိူၼ်ၼင်ႇပႃယဵၼ်ႇၵေႃႈလႆႈၼႃႇ။ ပေႃးၵႂၢမ်းထႆးပိူၼ်ႈႁွင်ႉပႃယဵၼ်ႇ၊ ပႃယဵၼ်ႇၼႆႉတႄႉ မၼ်းၺွပ်းဢမ်ႇလႆႈၼႃႇ၊ မၼ်းမိုၼ်ႈ မၼ်းၵႂႃႇတီႈလႂ်ၵေႃႈ လွတ်ႈလႅတ်ႈလွတ်ႈလႅတ်ႈၵၼ်ၼၼ်ႉၼႃႇ ပႃယဵၼ်ႇၼႆႉၼႃႇ။ ၵူၼ်းႁဝ်းၵေႃႈ ပေႃးမီးပိင်ႇၺႃႇၼႆၵႂႃႇၼႂ်း ဢမ်ႇဝႃႈၼႂ်းငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ မၼ်းဢဝ်တူဝ်လွတ်ႈလႆႈၵူႈတီႈၼႃႇ။ ၼႆႉပိူၼ်ႈႁွင်ႉၵူၼ်းလၵ်းၵူၼ်းလႅတ်းၼႃႇ။ တူဝ်ၼပ်ႉ 5885 ၼႆႉ ၽႂ်လႆႈၸႂ်ႉၵေႃႈ ယူႇဝႆႉၼႂ်းမၢႆၽူင်း ၽႂ်ၵေႃႈပဵၼ်ၵူၼ်းလၵ်းလႅမ်ၶႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။